မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် တႆးၵေႃႉႁၵ်ႉ တီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 7 9 လိူၼ် 2018 ဝၼ်းသုၵ်းၶႃႈၼေႃႈ ဝၼ်းသုၵ်း။ မိူဝ်ႈၼႆႉပဵၼ်ဝၼ်းသုၵ်းၶႃႈ မိူဝ်ႈၼႆႉပဵၼ်ဝၼ်းထုၼ်းၶႃႈ။ ၶၢဝ်းယၢမ်း 9 မူင်းၵၢင်ၶိုၼ်းၶႃႈ ၶၢဝ်းယၢမ်း 9 မူင်းၵၢင်ၶိုၼ်း မိူင်းထႆးၶႃႈၼေႃႈ။ ၶၢဝ်းယၢမ်း 9 မူင်းၵၢင်ၶိုၼ်းၶႃႈ 9 မူင်း မိူင်းထႆးၶႃႈ။ ႁူပ်ႉထူပ်းၸွမ်းၶႃႈႁဝ်း သြႃႇၶုမ်းမိူင်းလီ ယူႇမိူင်းၵဵင်းမႆႇၶႃႈ ဢွၵ်ႇမႃးလၢတ်ႈပၼ်တၢင်းႁူႉ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈၸႂ်ႉမၢႆၽူင်း ၼမ်ႇပၢတ်ႈၽူင်း ဢၼ်လီၶႃႈၼေႃႈ။ လႆႈၸႂ်ႉတူဝ်ၼပ်ႉဢၼ်လီ ပုၼ်ႈတႃႇၸႂ်ႉၼႂ်းၸၢၵ်ႈလၢတ်ႈ ပုၼ်ႈတႃႇၸႂ်ႉတီႈၸၢၵ်ႈလၢတ်ႈၵေႃႈလႆႈ ပုၼ်ႈတႃႇၸႂ်ႉတီႈၵူႈတီႈတီႈၵေႃႈလႆႈ။ ႁဝ်းလူဝ်ႇမီးၽႅတ်ႉထူဝ်းၺၢၼ်ႇ မေႃဢဝ်ၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ ၸဝ်ႈလႂ်ၽႂ်မၼ်း ၸဝ်ႈလႂ်ၽႂ်မၼ်း ၶႂ်ႈဢဝ်ၵႂႃႇၸႂ်ႉတိုဝ်းတီႈလႂ်ၵေႃႈလႆႈ။ ၵူၺ်းၵႃႈ ပေႃးႁဝ်းဝႃႈ ဢၼ်တီႈလုင်းသြႃႇၶုမ်းမိူင်းလီလၢတ်ႈၼၼ်ႉ မၼ်းပဵၼ်တူဝ်လီမၼ်း ၵူႈတူဝ်ၵူႈတူဝ်ၶႃႈၼေႃႈ။ ႁဝ်းၶႃႈတေလၢတ်ႈၼႄတူဝ်လီမၼ်း ဢၼ်ႁဝ်းၶႃႈဢမ်ႇလၢတ်ႈၼၼ်ႉ မၼ်းပွင်ႇဝႃႈဢမ်ႇလီ၊ ဢၼ်ႁဝ်းၶႃႈလၢတ်ႈၼၼ်ႉ ပွင်ႇဝႃႈဢၼ်လီၼႆၶႃႈ။ ႁဝ်းၶႃႈဝႃႈ တူဝ်ၼိုင်ႈ တူဝ်ၼိုင်ႈၼႆႉ ႁႂ်ႈယူႇၵပ်း ႁႂ်ႈယူႇၸပ်း၊ တူဝ်ၼိုင်ႈၼႆႉ ႁႂ်ႈယူႇၸွမ်း ၸပ်းၸွမ်း 14 15 16 19 ၵႃႈၼၼ်ႉၵူၺ်းၶႃႈ။ တူဝ်ၼိုင်ႈၼႆႉ ႁႂ်ႈယူႇၸွမ်း 14 15 16 19 ၵႃႈၼၼ်ႉၵူၺ်းၶႃႈၼႃႈ။ ပေႃးပဵၼ်တူဝ်ၼိုင်ႈၼႆ ႁဝ်းၶႃႈ ႁႂ်ႈယူႇၸွမ်းတူဝ်ၼိုင်ႈၼႆႉ 14 15 16။ ႁဝ်းၶႃႈယွၼ်းမဵတ်ႉတႃႇ ယွၼ်းမဵတ်ႉတႃႇၶၢဝ်းယၢမ်း ႁဝ်းၶႃႈယွၼ်းမဵတ်ႉတႃႇ ၼႂ်းၶၢဝ်းယၢမ်း 9 မူင်းၼႆႉ ယႃႇပေထူဝ်းမႃးႁႃလုင်းသြႃႇၶႃႈ။ လုင်းသြႃႇယွၼ်း ထၢႆႇထွတ်ႈသူတ်း ၶၢဝ်းယၢမ်း 9 မူင်း တေႃႇထိုင် 10 မူင်းၼႆႉ ယႃႇပေထူဝ်းမႃးႁႃလုင်းသြႃႇၶႃႈ။ ယွၼ်းမဵတ်ႉတႃႇ မီးၵူၼ်းထူဝ်းၶဝ်ႈမႃးၼမ်တႄႉတႄႉၶႃႈၼေႃႈ။ ၶၢဝ်းယၢမ်း 9 မူင်း ထိုင် 10 မူင်းၼႆႉ ႁႂ်ႈၵိုတ်းဝႆႉၵမ်းၶႃႈ၊ ယႃႇပေထူဝ်းမႃးႁႃလုင်းသြႃႇၶႃႈ။ ၶၢဝ်းယၢမ်း 9 မူင်း ထိုင် 10 မူင်းၵၢင်ၶိုၼ်း ယႃႇပေထူဝ်းမႃး ႁဝ်းၶႃႈဢမ်ႇတၼ်းႁပ်ႉၶႃႈ။ ႁဝ်းၶႃႈတေဢုပ်ႇပေႃႈမႄႈပီႈၼွင်ႉ ၼႂ်းၵမ်ႇၽႃႇ ၼႂ်းလုမ်ႈၾႃႉ ႁဝ်းၶႃႈတေဢုပ်ႇပေႃႈမႄႈပီႈၼွင်ႉ တႆးၵေႃႉ ႁဝ်းၶႃႈတေဢုပ်ႇၸိူင်ႉၼႆၶႃႈ။ ႁဝ်းၶႃႈဢမ်ႇတၼ်းဢုပ်ႇၵေႃႉလဵဝ် ဢမ်ႇတၼ်းႁပ်ႉသၢႆသူၸဝ်ႈ သူၸဝ်ႈပၼ်ၶၢင်ႉၶၢဝ်းဢိတ်းၼိုင်ႈၼႃႈ ၶၢဝ်းယွၼ်းဢၶၢင်ႉ ၶၢဝ်းယၢမ်း 9 မူင်း တေႃႇထိုင် 10 မူင်း 9 မူင်းၵၢင်ၶိုၼ်း တေႃႇထိုင် 10 မူင်းၼႆႉ ၶၢဝ်းယွၼ်းဢၶၢင်ႉ ပဵၼ်သုၼ်ႇတူဝ်ၶႃႈႁဝ်း ၶၢဝ်းယၢမ်းၶႃႈႁဝ်းလႄႈ တေဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉ ၼႂ်းၵမ်ႇၽႃႇ ႁႂ်ႈလႆႈႁူႉဝႃႈ ၸႂ်ႉတူဝ်ၼပ်ႉၸိူင်ႉႁိုဝ်လီ ၸႂ်ႉတူဝ်ၼပ်ႉၸိူင်ႉႁိုဝ်ႁႂ်ႈလွတ်ႈၽေး ၸႂ်ႉတူဝ်ၼပ်ႉၸိူင်ႉႁိုဝ်မီးပၺ်ႇၺႃႇ ၸႂ်ႉတူဝ်ၼပ်ႉၸိူင်ႉႁိုဝ်မီးငိုၼ်း ႁဝ်းၶႃႈၶႂ်ႈမႃးလၢတ်ႈၸိူင်ႉၼၼ်ၶႃႈ။ သူၸဝ်ႈမီးသုၼ်ႇတူဝ် လူဝ်ႇဢုပ်ႇၶႃႈႁဝ်းၸိူင်ႉႁိုဝ်ၵေႃႈ ၼႂ်းၶၢဝ်းယၢမ်း 9 မူင်း ထိုင် 10 မူင်းတႄႉ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် ႁႂ်ႈၵိုတ်းဝႆႉၵမ်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈ 1 ဝၼ်းၼႆႉ 1 ၸူဝ်ႈမူင်း ႁႂ်ႈလႆႈႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ်ၼႃႈ။ 1 ဝၼ်းၼႆႉ 1 ၸူဝ်ႈမူင်း ယွၼ်းႁႂ်ႈလႆႈႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ် ၵူၼ်းတင်းၼမ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း။ ပေႃးႁဝ်းၶႃႈဢုပ်ႇၵၼ်သွင်ၵေႃႉၵူၺ်းၼႆ ဢၵျူဝ်းမၼ်းလႆႈၵႄႇၼႃႇ။ ႁဝ်းၶႃႈဢုပ်ႇတင်းၵမ်ႇၽႃႇ ႁဝ်းၶႃႈဢုပ်ႇတင်းမိူင်း တင်းလုမ်ႈၾႃႉ ပီႈၼွင်ႉတႆးႁဝ်းယူႇတူဝ်ႈၵမ်ႇၽႃႇ ၵမ်ႈၽွင်ႈယူႇမလေးသျႃး ၵမ်ႈၽွင်ႈယူႇဢိၼ်ႇတူဝ်ႇၼီးသျႃး ၵမ်ႈၽွင်ႈယူႇၵျႃႇပၢၼ်ႇ ၵမ်ႈၽွင်ႈၵေႃႈယူႇမိူင်းၵမ်ႇပေႃးတီးယႃး ၵမ်ႈၽွင်ႈၵေႃႈယူႇမိူင်းထႆး ၵမ်ႈၽွင်ႈၵေႃႈယူႇမိူင်းတႆး ၵမ်ႈၽွင်ႈၵေႃႈယူႇမိူင်းၶႄႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးယူႇလၢႆလၢႆတီႈလၢႆမိူင်း ၶႃႈႁဝ်းယွၼ်းဢၶႂၢင်ႉ ၼႂ်းၶၢဝ်းယၢမ်း 9 မူင်းၵၢင်ၶိုၼ်း တေႃႇထိုင် 10 မူင်းၼႆႉ ယႃႇပေထူဝ်းမႃးႁႃ ၶၢဝ်းယၢမ်းၼႆႉၶႃႈၼေႃႈ။ ၶၢဝ်းယၢမ်း 9 မူင်းထိုင် 10 မူင်း ယႃႇပေထူဝ်းမႃး။ သူၸဝ်ႈထူဝ်းမႃးၵေႃႈ ၶႃႈၵေႃႈဢၢၼ်းၼႃႇၸႃႉ ဢၢၼ်းၼႃႇတႄႉတႄႉဝႃႈဝႃႈ။ ၵူၺ်းၵႃႈ ၶႃႈႁဝ်းၵေႃႈ ဢမ်ႇၸၢင်ႈလႆႈလၢတ်ႈတေႃႇသူၸဝ်ႈ။ သင်ဝႃႈသူၸဝ်ႈမီးတၢင်းလူဝ်ႇ ၶႂ်ႈဢုပ်ႇၶႂ်ႈထၢမ်ၵေႃႈ ႁႂ်ႈမၼ်းပဵၼ်ၼွၵ်ႈၶၢဝ်းယၢမ်း ဢၼ်ၶႃႈႁဝ်းယွၼ်းၼၼ်ႉၶႃႈၼေႃႈ။ ၶႃႈႁဝ်းယွၼ်းဝႆႉ 1 ဝၼ်းၼႆႉ 1 ၸူဝ်ႈမူင်း ႁႂ်ႈလႆႈႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ယႃႇပေထူဝ်းမႃးႁႃၶႃႈၶႃႈ ၼႂ်းယၢမ်း 9 မူင်းထိုင် 10 မူင်းၼႆႉ ၸူဝ်ႈမူင်းလဵဝ်ဝႆႉၶႃႈၼေႃႈ။ ၸူဝ်ႈမူင်းလဵဝ်ဝႆႉၶႃႈ။ 9 မူင်းၵၢင်ၶိုၼ်းၶႃႈ 9 မူင်းထိုင် 10 မူင်းၶႃႈၼေႃႈ။ ယႃႇပေထူဝ်းမႃး။ ပေႃးသူၸဝ်ႈထူဝ်းမႃး ၶႃႈၵေႃႈဢမ်ႇတၼ်းႁပ်ႉ ပေႃးဝႃႈၶႃႈလူဝ်ႇမႃးဢုပ်ႇတီႈၼႆႈၶႃႈၼႃႈ ၶႃႈမႃးဢုပ်ႇတီႈၼႆႈ။ ဢၼ်တီႈၶႃႈမႃးဢုပ်ႇတေႃႈလဵဝ်ၼႆႉ ဢုပ်ႇတႃႇၵူၼ်းတင်းၵမ်ႇၽႃႇၼႃႈ ဢုပ်ႇတင်းၵူၼ်းတင်းၵမ်ႇၽႃႇ။ ၼႂ်းၵမ်ႇၽႃႇၼႆႉ ပီႈၼွင်ႉတႆးၼႃႈ ပီႈၼွင်ႉတႆး ၼမ်တႄႉၼမ်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းတေယွၼ်းဢၶႂၢင်ႉ ၶၢဝ်းယၢမ်း 9 မူင်းထိုင် 10 မူင်း ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉတင်းၵမ်ႇၽႃႇၼေႃႈ။ ၶႃႈတေၶိုၼ်းလၢတ်ႈၶိုၼ်း ၵႂၢမ်းဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉ။ ပေႃးပဵၼ်တူဝ်ၼိုင်ႈ တေလႆႈယူႇၸွမ်း ယူႇၵပ်းၸွမ်း 14 15 16 19 ၵႃႈၼၼ်ႉၵူၺ်းၶႃႈ။ ပေႃးပဵၼ်တူဝ်ၼိုင်ႈၼႆ ယူႇၸွမ်း 14 15 16 19 ၵႃႈၼၼ်ႉၵူၺ်းၶႃႈ။ ပေႃးယူႇၸွမ်း 14 15 16 19 ၸိူင်ႉၼၼ် ပွင်ႇဝႃႈလီတႄႉတႄႉၶႃႈ။ ပေႃးပဵၼ်တူဝ်သွင် တူဝ်သွင်ၼႆႉၵေႃႈ တေယူႇၸွမ်း 22 ၼႃႈ သွင်ၼင်ႇၵၼ် ယူႇၸွမ်းၵၼ် 22 23 24 25 26 28 29 ၼႃႈ။ ပေႃးပဵၼ်တူဝ်သွင် ယူႇၸွမ်းၵၼ် 22 23 24 25 26 28 29 ၼၼ်ႉၶႃႈ။ ပေႃးပဵၼ်တူဝ်သွင်ၼႆႉ ယူႇၸိူင်ႉၼႆၶႃႈ။ တူဝ်သွင်ၼႆႉ ယူႇၸွမ်းၵၼ်ၼၼ်ႉၶႃႈ။ ၵမ်းၼႆႉ ပေႃးပဵၼ်တူဝ်သၢမ် 33 35 36 39 ၼႃႈ။ 33 35 36 39 ၼႃႈ။ ပေႃးပဵၼ်တူဝ်သၢမ်ၼႆႉ ယူႇၸွမ်းၵၼ်လႆႈ 33 35 36 39 ၵႃႈၼၼ်ႉၶႃႈ။ ၵႃႈၼၼ်ႉၵူၺ်းၶႃႈ။ ပေႃးပဵၼ်တူဝ်သီႇ ယူႇၸွမ်းၵၼ် တူဝ်သီႇ ယူႇၸွမ်းၵၼ်ယဝ်ႉၵေႃႈလီ 44 45 46 47 49 ၼၼ်ႉ ပေႃးပဵၼ်တူဝ်သီႇ ယူႇၸွမ်းၵၼ်ယဝ်ႉၵေႃႈလီ 44 45 46 47 49 ၶႃႈ။ ယူႇၵႃႈၼၼ်ႉၵူၺ်းၶႃႈ။ ယူႇလႆႈၸွမ်းၵၼ်လီ ယူႇၸွမ်းၵၼ်ယဝ်ႉၵေႃႈလီ မီးၵႃႈၼၼ်ႉၶႃႈ။ ပေႃးပဵၼ်တူဝ်ႁႃႈ 55 ၼေႃႈ 55 51 52 53 54 55 56 59 ၼႃႈ။ ပေႃးပဵၼ်တူဝ်ႁႃႈၼႆႉ 55 51 52 53 54 55 56 59။ ပေႃးပဵၼ်တူဝ်ႁူၵ်း ယူႇၸွမ်း 66 61 62 63 64 65 66 68 69။ ပေႃးပဵၼ်တူဝ်ႁူၵ်း 66 61 62 63 64 65 66 68 69။ ပေႃးပဵၼ်တူဝ်ၸဵတ်း ယူႇၸွမ်းၵၼ် 78 79 မီးသွင်တူဝ်ၵူၺ်း။ တူဝ်ၸဵတ်းၼႆႉ တႆးၵေႃႉမၼ်းမီး 78 79 74 ၼေႃႈ မီးသၢမ်တူဝ် 74 78 74 ယဝ်ႉၵေႃႈ 79 78 ၼႃႇ၊ 74 78 79 ၼႃႇ။ ပေႃးပဵၼ်တူဝ်ၸဵတ်း၊ ပေႃးပဵၼ်တူဝ်ပႅတ်ႇ ပႅတ်ႇၵေႃႈ ယူႇၸွမ်း 82 82 ယဝ်ႉၵေႃႈ 87 89၊ 82 82 ယဝ်ႉၵေႃႈ 86 82 86 87 89 ၼႃႇ။ ပေႃးပဵၼ်တူဝ်ၵဝ်ႈၼႆႉ ယူႇၸွမ်းလႆႈၵူႈတီႈ။ ပေႃးပဵၼ်တူဝ်ၵဝ်ႈၼႆႉ 91 92 93 94 95 96 97 98 99 91။ ပေႃးပဵၼ်တူဝ်ၵဝ်ႈၼႆႉ ယူႇၸွမ်းလႆႈၵူႈတီႈ။ ၼႂ်းတူဝ်ၼပ်ႉၼႆႉ ၵဝ်ႈၼႆႉ ပွင်ႇဝႃႈ ၶုၼ်ႁေႃၶမ်းပိူၼ်ႈ။ ၵဝ်ႈၼႆႉ ပေႃးၵႂႃႇယူႇၸွမ်းၽႂ်ၼႆၼႆႉ လႆႈဢၵျူဝ်းသၢမ်မဵဝ်း၊ လီၶိုၼ်ႈမႃးထႅင်ႈသၢမ်မဵဝ်း၊ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ ၵဝ်ႈၼႆႉၼႃႇ။ ၵဝ်ႈၼႆႉ ယူႇၸွမ်းၽႂ်ၵေႃႈ လီၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးၵႂႃႇယူႇၸွမ်းၼိုင်ႈၼႆၵေႃႈ ႁႅင်းၶိုၼ်ႈမႃးထႅင်ႈသၢမ်ပုၼ်ႈ၊ ပေႃးၵႂႃႇယူႇၸွမ်းသွင်ၼႆၵေႃႈ ႁႅင်းၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးဝႃႈၼိုင်ႈၼႆႉ ပွင်ႇဝႃႈ တႃဝၼ်းၼႆႉၼႃႇ၊ သၢႆလႅင်းမီးတႃဝၼ်း၊ တႃဝၼ်းမီးသၢႆလႅင်း၊ သၢႆလႅင်းမၼ်းႁိူဝ်ႈၶိုၼ်ႈမႃးထႅင်ႈသၢမ်ပုၼ်ႈ၊ လႅင်းၶိုၼ်ႈမႃးထႅင်ႈသၢမ်ပုၼ်ႈဢႃႈ ပေႃးယူႇၸွမ်းၼိုင်ႈၵေႃႈ။ တူဝ်သွင် ပွင်ႇဝႃႈ တၢင်းႁၵ်ႉလႄႈၵၢၼ်ငိုၼ်း၊ ပေႃးတူဝ်ၵဝ်ႈၵႂႃႇယူႇၸွမ်းပိူၼ်ႈၼႆၵေႃႈ တၢင်းႁၵ်ႉလီ ၵၢၼ်ငိုၼ်းလီ လိူဝ်ၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးတူဝ်သၢမ်ၼႆႉ ပွင်ႇဝႃႈ ဢွင်ႇပေႉ၊ တူဝ်သၢမ်ၼႆႉ ဢွင်ႇပေႉ၊ ပေႃးၵႂႃႇယူႇၸွမ်းၵဝ်ႈၼႆၵေႃႈ လိူဝ်ၶိုၼ်ႈမႃးထႅင်ႈသၢမ်ပုၼ်ႈ လွင်ႈဢွင်ႇပေႉၼၼ်ႉၼႃႇ။ တူဝ်သီႇ ပေႃးၵႂႃႇယူႇၸွမ်းၵဝ်ႈၼႆၵေႃႈ မေႃလၢတ်ႈမေႃၸႃ လႅတ်း ဢွၵ်းဢေႃလႅတ်း ပၢႆးဝူၼ်ႉလႅတ်း တၢင်းႁဵတ်းလႅတ်း တၢင်းလၢတ်ႈလႅတ်း တၢင်းၶိုင်တၢင်းပွင် တၢင်းမေႃပူၵ်းပွင် ၽဝၸဝ်ႈၵဝ်ႇၼႆႉ လႅတ်းၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ တူဝ်ၵဝ်ႈၼႆႉ ၵႂႃႇယူႇၸွမ်းသင်ၵေႃႈ မၼ်းလီ မၼ်းလီၵူႈမဵဝ်းၼႃႇ လီၵူႈမဵဝ်း။ ႁဝ်းၶႃႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ယဝ်ႉၶႃႈ။ ၵူၺ်းၵႃႈ ပေႃးသူၸဝ်ႈသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ႁဝ်းၶႃႈတေတူၺ်းပၼ် ဢၼ်ပေႃႈမႄႈပီႈၼွင်ႉမႃးထၢမ်ႁဝ်းၶႃႈၵွၼ်ႇ။ ပေႃႈမႄႈပီႈၼွင်ႉမႃးထၢမ်ၼႆႉ ႁဝ်းတေတူၺ်းၵၼ်ၼေႃႈ။ မီးသင်ၽွင်ႈ မီးၽႂ်ၽွင်ႈ မိူဝ်ႈၼႆႉ။ ၵေႃႉထီႉၼိုင်ႈၼေႃႈ ၵေႃႉထီႉၼိုင်ႈ။ ทำงานอยู่ ทำงานอยู่ 099 484 9282 ၼႃႇ။ လဵၼ်ႈ ပႆလဵၼ်ႈ ဢၼ်ၼၼ်ႉ မႃး ပေႃးပဝ်ႇသဵင်။ ပဝ်ႇၼႆႉၼႃႇ။ ဢေႃႈၶႃႈ ၸႂ်ႉလႆႈၶႃႈ ပိူဝ်းၼႆႉ ၸႂ်ႉလႆႈၶႃႈ။ 094 088 853 9955 ၼႃႇ လႆႈၶႃႈ ၸႂ်ႉလႆႈၶႃႈ။ 062 693 5782 ၼႃႇ။ ၵူၺ်းၵႃႈ ပေႃးမီး 7227 ၼႆႉ ပိူၼ်ႈဝႃႈ မၼ်းဢမ်ႇမီးငိုၼ်းၶႃႈဝႃႈ။ 2772 ၼႆႉ မၼ်းဢမ်ႇမီးငိုၼ်းၼႃႇၶႃႈၼႃႇ။ 0944854856 ၼေႃႈ။ 56 ၼႆႉ ၶႅမ်ႉၵျႃႉၶႃႈၼေႃႈ။ 56 ၼႆႉ ပွင်ႇဝႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် မေႃႁႃငိုၼ်းၶႃႈ။ 56 ၼႆႉ 56 65 ၼႆႉ မေႃႁႃငိုၼ်း။ 0932177224။ ပေႃးမီး 72 တႄႉ 27 72 ၼႆႉ ပိူၼ်ႈဝႃႈ မၼ်းမီးငိုၼ်းၶႃႈဝႃႈၼႃႇ။ 1221 ၼႆႉ တၢင်းႁၵ်ႉဢမ်ႇလီၼႆဝႃႈ ပိူၼ်ႈႁၵ်ႉႁဝ်းၼႃႇၼေႃႈ။ 2112 ၼႆႉ ပိူၼ်ႈႁၵ်ႉႁဝ်းၶႃႈ။ ပေႃးၸိူင်ႉၼၼ်လႄႈ ဢမ်ႇလီၶႃႈ။ 2112 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီ။ လႅၵ်ႈမႂ်ႇႁႂ်ႈၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ 0828784474 ဢၼ်ၼႆႉလီဢႃႈ၊ ဢၼ်ၼႆႉလီ လီ လီတႄႉတႄႉၶႃႈၼႆႉ ၼႃႇ လီတႄႉတႄႉ။ 828 ၼႆႉၵေႃႈ ငိုၼ်းၼမ်ဢႃႈ၊ 878 ၼႆႉၵေႃႈ ငိုၼ်းၼမ်ၶႃႈ။ 7447 ၼႆႉ လၢတ်ႈတႄႉႁဵတ်းတႄႉၶႃႈၼႃႇ၊ လၢတ်ႈသင်ၵေႃႈ ႁဵတ်းၼၼ်ႉၼႃႇ၊ လၢတ်ႈတႄႉႁဵတ်းတႄႉ။ ပေႃးသူပ်းလၢတ်ႈၵေႃႈ ႁဵတ်းၸွမ်းလႄႈ၊ မၼ်းပဵၼ်ၵူၼ်းလၢတ်ႈတႄႉႁဵတ်းတႄႉၶႃႈ။ သူပ်းပႆႇၵေႃႈ ႁဵတ်းၼၼ်ၼႃႇ။ 0845859368 ၼေႃႈ။ 368 ၼႆႉ လုင်းသြႃႇၵေႃႈ ၸႂ်ႉ 9368 မိူၼ်ၵၼ်ၼႃႇ ၼႃႇ၊ 368 9368 မိူၼ်ၵၼ်ၶႃႈ။ ၼႆႉၵေႃႈလႆႈၶႃႈ ၸႂ်ႉလႆႈ။ 0898789168။ ဢူဝ်ႈ ဢၼ်ၼႆႉ ၶႅမ်ႉၵႄႈၼေႃႈ၊ ၶႅမ်ႉၵႄႈ။ ဢၼ်ၼႆႉတႄႉ ပဵၼ်သထေး ဢၼ်ၼႆႉ ပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ၼႆႉၼႃႇ။ ပေႃးဝႃႈ ပိူၼ်ႈဝႃႈ 8789 ၵေႃႈ သထေးၼေႃႈ၊ 9168 ၵေႃႈ သထေးၼႃႇ။ 0948482982 ၼႃႇ။ ပေႃး 82 လူင်းတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇၶႃႈဢႃႈ။ လီၶႃႈ၊ ၸႂ်ဢူၼ်ႈၵေႃႈ လီယူႇၵႅင်ႈၵႃႈ။ 0989883268 ၼႃႇ။ လႆႈၶႃႈ၊ လုင်းသြႃႇၵေႃႈ ၸႂ်ႉ 68 မိူၼ်ၵၼ်ၼႃႇ၊ 68 ၵေႃႈ လီယူႇၶႃႈ။ 0620374131 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ၊ 1331 ၵေႃႈ ဢမ်ႇလီ၊ 0770 ၵေႃႈ ဢမ်ႇလီ၊ 2002 ၵေႃႈ ဢမ်ႇလီ၊ 3773 ၼႆႉၵေႃႈ ဢမ်ႇလီၶႃႈၼႃႇ။ 09256978985 ၶႅမ်ႉၶႃႈၼႃႇ၊ ၶႅမ်ႉလီ။ 0888076909 ၼႃႇ။ သုၼ်ၼမ်ၼႃႇၶႃႈ။ ပေႃးဝႃႈ ႁိုင်လီတႄႉတႄႉလႄႈ သုၼ်လူၺ်ႈ မီးတူဝ်လဵဝ်ၵူၺ်းဢေႃႈ။ 0944854856 ၼႃႇ။ ၶႅမ်ႉၵႄႈ၊ 56 ၼႆႉ ၶႅမ်ႉၵႄႈ။ ပေႃးဝႃႈ ပေႃးႁႃလႆႈတႄႉ ၼမ်ႇပၢတ်ႈၽူင်းၼႆႉၼႃႇ၊ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ ႁႂ်ႈမီးတင်းပၢႆ 56၊ 56 65 ၼႆႉ လီလိူဝ်ပိူၼ်ႈဢႃႈၼႃႇ။ 56 65 ၼႆႉ လီတႄႉတႄႉၶႃႈ။ 56 65၊ 95 59၊ 45 54 ၸိူဝ်းၼႆႉ လီတႄႉတႄႉၶႃႈၼေႃႈ။ 0949416336 ၼေႃႈ။ ဢၼ်ၼႆႉၵေႃႈ လီၶႃႈ၊ ဢၼ်ၼႆႉ လီၶႃႈ။ 94 ၼႆႉ ပဵၼ်ၵူၼ်းလႅတ်းၶႃႈ၊ 94 ၼႆႉ၊ 94 ၼႆႉ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ်ၼႃႇ၊ 94 ၼႆႉၼႃႇ လႅတ်းၼႃႇ။ လႄႈၵေႃႈ 4114 ၵေႃႈ ပဵၼ်ၵူၼ်းၺၢၼ်ႇလီ ပိၺ်ႇၺႃႇလီ။ 1661 ပဵၼ်ၵူၼ်းမီးပၵ်းပိူင်လီ။ 6336 ၼႆႉ ပဵၼ်ၵူၼ်းမီးတၢင်းႁၵ်ႉလီ ႁႃငိုၼ်းၵေႃႈလႆႈလီ။ လီၶႃႈ လီၶႃႈ။ 47 မီးၵႂၢမ်းမၢႆၸိူင်ႉႁိုဝ်ၶႃႈ။ 4774 ၼႆႉ ပွင်ႇဝႃႈ လၢတ်ႈတႄႉႁဵတ်းတႄႉ၊ ပေႃးလၢတ်ႈသင်ၵေႃႈ မၼ်းႁဵတ်းၸွမ်းၼင်ႇတၢင်းလၢတ်ႈမၼ်းၼႃႇ။ ပေႃးသူပ်းလၢတ်ႈၵေႃႈ တူဝ်ႁဵတ်း၊ မၼ်းတေႁဵတ်းသင်ၼႆၵေႃႈ လၢတ်ႈႁႂ်ႈႁဵတ်းႁႂ်ႈ၊ လၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ႁဵတ်းၸွမ်းတၢင်းလၢတ်ႈမၼ်းၶႃႈ။ ပေႃး 47 ၼႆႉ လီၶႃႈ။ ၵူၼ်းႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ လူဝ်ႇၵႄႈ 47 ၼႆႉ၊ တၢင်းလၢတ်ႈၵႄႈ တၢင်းႁဵတ်းၵေႃႈၵႄႈၼႃႇ။ 0629308452။ ဢၼ်ၼႆႉတႄႉ ဢမ်ႇလီၶႃႈ။ ပေႃးဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီ ၼမ်ႇပၢတ်ႈၽူင်းဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ သုၼ်ၼမ်ၼႃႇၼေႃႈ။ 062-952-9361 ၼႆႉၵေႃႈ ၶႅမ်ႉၵႄႈ လီယဝ်ႉၶႃႈ လီတႄႉတႄႉၶႃႈ။ 097-938-6653 ဢၼ်ၼႆႉၵေႃႈ လီၶႃႈၼႃႇ လီယဝ်ႉၶႃႈ။ ပေႃးမၢႆၽူၼ်းၼႆႉ ပေႃးမီးႁႃႈယူႇတၢင်းပၢႆၼႆႉ လီတႄႉတႄႉၼႃႇ။ ႁႃႈၼႆႉ ပွင်ႇဝႃႈ သတိၶႃႈ။ ပေႃးမီးတူဝ်ႁႃႈၼႆႉ ပွင်ႇဝႃႈ မီးသတိၼႃႇ။ 094-346-1825 ဢၼ်ၼႆႉတႄႉ ဢမ်ႇၶႅမ်ႉ။ 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 1881 ၼႆႉ ဢမ်ႇလီၼႃႇ။ ႁႃမႂ်ႇၶႃႈၼေႃႈ။ 094-985-3959 ၼေႃႈ။ လီၶႃႈ လီဢႃႈ။ 094-804-4167 ၼႃႇ 41067 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0880044006606776 မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 082-433-2689 ၼေႃႈ။ လႆႈၶႃႈ ၸႂ်ႈလႄႈ။ 098-432-4549 ၼႃႇ ၸႂ်ႈလႄႈၶႃႈ။ 086-753-2726 ၼႃႇ ဢၼ်ၼႆႉမၼ်းလီ။ 6776 ဢၼ်ၼႆႉၵေႃႈဢမ်ႇလီ။ 2772 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ ႁႃမႂ်ႇၶႃႈၼေႃႈ။ 063-320-4392 ၼႃႇ ဢၼ်ၼႆႉၵေႃႈဢမ်ႇလီၶႃႈ ႁႃမႂ်ႇၶႃႈ။ 094-610-5502 ဢၼ်ၼႆႉၵေႃႈဢမ်ႇလီၶႃႈၼေႃႈ။ 094-610-5502 ဢၼ်ၼႆႉ သုၼ်ၼမ်ၼႃႇၶႃႈ။ ပေႃးဝႃႈႁဝ်းသိုဝ်ႉမၢႆၽူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးသိုဝ်ႉမၢႆၽူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 094-941-6336 ဢၼ်ၼႆႉလီၶႃႈ။ 087-576-6493 ၼႃႇ ဢၼ်ၼႆႉတႄႉဢမ်ႇလီၶႃႈ။ 6776 ၼႆႉဢမ်ႇလီၶႃႈ ဢမ်ႇလီ။ 085-029-0036 ဢၼ်ၼႆႉဢမ်ႇလီၶႃႈ။ ဢဝ်ပႅတ်ႈႁေ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၵၼ်ၼေႃႈ။ မၢႆၽူၼ်းလီ မၢႆၸၢၵ်ႈလၢတ်ႈလီ ၼမ်ႇပၢတ်ႈၽူၼ်းဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ 094-397-468 ၼႃႇ။ ၵေႃႈၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 087-787-4383 ၼေႃႈ။ ႁႂ်ႈၶႅမ်ႉတႄႉ ပႆႇၶႅမ်ႉၶႃႈ။ ပေႃးဝႃႈႁႃလႆႈ ဢၼ်ၶႅမ်ႉလိူဝ်ၼႆႉၵေႃႈမီးၶႃႈ။ 094-297-5789 ၼေႃႈ။ ၸႂ်ႈလႄႈၶႃႈၼေႃႈ ၸႂ်ႈလႄႈၶႃႈ။ 080-913-3099 သုၼ်မီးၼမ်ၼႃႇၶႃႈ။ ပေႃးဝႃႈ မၢႆၽူၼ်းလီ ၼမ်ႇပၢတ်ႈၽူၼ်းလီ မၢႆၽူၼ်းလီ မၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈလီ။ ဢၼ်ၼႆႉ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈၼႃႇ။ 098-4168-766 ၼႃႇ ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီတႄႉလႃႈ။ 7667 ၼႆႉ ပိူၼ်ႈဝႃႈမူၺ်ႉလူင်ဢႃႈၼႃႇ မူၺ်ႉလူင်။ 094-324-5611 ၵေႃႈၸႂ်ႈလႄႈၼႃႇ ၸႂ်ႈလႄႈ။ ၵူၺ်းၵႃႈ ပေႃးမီး 11 11 ယူႇတၢင်းပၢႆၼႆႉ ၶိုၼ်ႈဝႆးလူင်းဝႆးၼႃႇ မိူၼ်ၼင်ႇၼူၽႆးဝႃႈ မိူၼ်ၼင်ႇၼူၽႆးဢႃႈ။ ၼူၽႆးၼႆႉ ပေႃးသႂ်ႇယၢမ်းၶႅမ်ႉၶႅမ်ႉ သႂ်ႇႁၢင်ၼူႁႂ်ႈပေႃးၸိၼႆ ၶိုၼ်ႈၶိုၼ်ႈ ၶိုၼ်ႈၶိုၼ်ႈ တေႃႇယၢမ်းပေႃးသဵင်ႈဢႃႈ။ ပေႃးယၢမ်းသဵင်ဢမ်ႇတူၵ်းမႃးၶိုၼ်း။ ပေႃးမီးၼိုင်ႈၼမ်ၼႆၵေႃႈ မိူၼ်ၼၼ်။ ပေႃးၵူၼ်းမီးၼိုင်ႈၼမ်ၼႆ ပေႃးမိူဝ်ႈမီးႁႅင်းၸႂ်တႄႉ ႁႅင်းၸႂ်ၵႅၼ်ႇၼႃႇ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ယဝ်ႉ ပေႃးၸႂ်တူၵ်းမႃးသမ်ႉ ႁၢမ်ႈယၢပ်ႇၼႃႇ ၵႄႈၶႆယၢပ်ႇၼႃႇ။ ပေႃးၸႂ်တူၵ်းမႃးၵေႃႈ လၢတ်ႈတေႃႇယၢပ်ႇၼႃႇ ဢဝ်ၶိုၼ်းယၢပ်ႇၼႃႇ ပဵၼ်ၸိူင်ႉၼၼ်ၼႃႇ။ ၼင်ႇဝႃႈ ၼိုင်ႈၼႆႉ ပွင်ႇဝႃႈ ထၢတ်ႈၾႆးၼႃႇ၊ ၼိုင်ႈၼႆႉ ပွင်ႇဝႃႈ သၢႆလႅင်းၼႃႇ။ မၼ်းလီယူႇ လူဝ်ႇလႆႈမီးသတိၼႃႇ၊ လူဝ်ႇလႆႈမီးသတိ။ မၢႆၽူင်းၼႆႉ ပေႃးပဵၼ်လႆႈ ပေႃးႁႃလႆႈၼႆ လူဝ်ႇလႆႈမီးႁႃႈတူဝ်ၼိုင်ႈ ပေႃးႁႂ်ႈလီတႄႉတႄႉ။ ၵူၺ်းၵႃႈၵေႃႈ မၼ်းၸႂ်ႈဝႃႈ ႁႃငၢႆႈငၢႆႈၼေႃႈ။ ႁႂ်ႈလီၵူႈတူဝ် ၵူႈတူဝ် ႁႂ်ႈမီးႁႃႈတူဝ်ၼႆၵေႃႈ ႁႂ်ႈႁႃယၢပ်ႇဢိူဝ်ႈၵေႃႈၼႃႇ။ ၵူၺ်းၵႃႈ ပေႃးႁႃတႄႉတႄႉ ပွင်ၸၢင်ႈသင်ႇထုၵ်ႇၼႃႇ၊ ပွင်ၸၢင်ႈသင်ႇထုၵ်ႇၵေႃႈမီးၵေႃႈ ပေႃးဝႃႈႁႃယူႇတၢင်းပၢႆၼႆႉ မီးသတိ၊ ႁဵတ်းသင်ၵေႃႈမီးသတိ။ ပေႃးမီးသတိၼႆႉ လီယူႇ၊ ဢမ်ႇလိုမ်းတူဝ် ဢမ်ႇလိုမ်းႁၢင်ႈ။ ပေႃးမီးႁႃႈၼႆႉၼႃႇ မီးသတိတႃႇသေႇ၊ မီးသတိၵူႈမဵဝ်း။ 099 601 46345။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 083 5766 493 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီလႃးလႃး။ 667 766 6776။ ပိူၼ်ႈဝႃႈ မူၺ်ႉလူင်ဝႃႈ မူၺ်ႉလူင်။ တီႈပွင်ႇတႄႉ ပိူၼ်ႈဝႃႈ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ယူႇၵေႃႉတီႈၵေႃႉတၢင်း ပဵၼ်ယွၼ်ႉ 6776 667 766 ၼႃႇ။ ၸိူဝ်းၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်ၼႆႉ မၼ်းလူႉလႅဝ်မူတ်းဢႃႉ ပိူၼ်ႈႁွင်ႉ။ ပေႃးႁဵတ်းၵၢၼ်မၢၵ်ႈမီးၵေႃႈ ပေႃးမၢၵ်ႈမီးၶိုၼ်ႈမႃး သမ်ႉတၢႆၵွင်ႉၵိုတ်းၵွင်ႉၼႆႉ မၼ်းၵေႃႈလူႉလႅဝ်ယူႇၼၼ်ႉၼႃႇ မၼ်းလီ။ 094 693 3297။ ဢၼ်ၼႆႉလီၶႃႈ လီဢႃႉ လီဢႃႉ လီတႄႉတႄႉၶႃႈ။ 066 164 5666။ ဢူဝ်ႈ ဢၼ်ၼႆႉ ၶႅမ်ႉၵႅၼ်ႇၼႆႉ ၶႅမ်ႉၵႅၼ်ႇ။ 66 ၼႆႉ ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃပႅၵ်ႇ မေႃယုမ်ႉ မေႃၶူဝ် ၵႂႃႇယူႇၼႂ်းၵႄႈၽႂ်ၵေႃႈ လႆႈၶူဝ်လႆႈယုမ်ႉ။ ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈၸႂ်ဝႃႈ 66 ၼႆႉ လီမီးဢိူဝ်ႈ 66 ၼႆႉ။ ႁႃငိုၼ်းၵေႃႈလႆႈငၢႆႈ၊ ၵႃႉၶၢႆသင်ၵေႃႈငၢႆႈ၊ ၶၢႆသင်ၵေႃႈၶၢတ်ႇ ႁႂ်ႈ 66 ၼႆႉ။ 66 ၼႆႉ သိုဝ်ႉငၢႆႈ ၶၢႆငၢႆႈ၊ သိုဝ်ႉငၢႆႈ ၶၢႆလီ ၼႃႇ 66 ၼႆႉၼႃႇ။ 4664 ၵေႃႈ သိုဝ်ႉငၢႆႈ ၶၢႆငၢႆႈ၊ သိုဝ်ႉငၢႆႈ ၶၢႆလီ 4664။ 5665 ၵေႃႈ လၵ်းလႅမ် မေႃသိုဝ်ႉမေႃၶၢႆ မိူၼ်ၵၼ်ၼႃႇ။ 66 ၼႃႇ ၶႅမ်ႉၵႄႈ။ ႁူၵ်းၼႆႉ ပွင်ႇဝႃႈ ငၢႆႈၵူႈမဵဝ်း လီၵူႈမဵဝ်းဢႃႈ ႁူၵ်းၼႆႉ။ 5665၊ 4664၊ 3663၊ 9669 ၶႅမ်ႉၵႄႈ။ 1661၊ 2662 ၼေႃႈ။ တီႈပွင်ႇမၼ်းသမ်ႉ 1661 ၼႆႉ မီးပၵ်းပိူင်လီ ပဵၼ်ၵူၼ်းမေႃပူၵ်းပွင်ၽဝ ၶိုၼ်ႈယႂ်ႇမႂ်ႇသုင် မီးငိုၼ်း မေႃၵဵပ်း မေႃၸူႉ မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်းၼႃႇ 1661။ 2662 မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈၼႃႇ 2662 ၼႆႉၼႃႇ။ 26 ၵေႃႈၼၼ်ၼႃႇ 62 ၵေႃႈၼၼ်ၼႃႇ။ 3663 တၢင်းႁၵ်ႉလီ လႅတ်း လႅဝ်ႉၵေႃႈ မီး ပရိယေႇမႃႇယႃႇလီ ပဵၼ်ၵူၼ်းမေႃႁၵ်ႉ တၢင်းႁၵ်ႉလီ ၽႂ်ၵေႃႈႁၵ်ႉဢႃႈ။ 6336 ၼႆႉ ပိူၼ်ႈႁၵ်ႉ။ 46 64 ၽႂ်လႆႈယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ် ၼႃႇ။ 46 64 ၵွပ်ႈပိူဝ်ႈၸိူင်ႉၼၼ် 6 ၼႆႉ ယူႇၸွမ်းၽႂ်ၵေႃႈ ပွင်မႅၼ်ႈၵေႃႉမၼ်းၼႃႇ ပွင်မႅၼ်ႈၵေႃႉမၼ်း။ မိူၼ်ၼင်ႇ တႆးၵေႃႉ 6 ၼႆႉ ပဵၼ်ၽႂ်ၼႆႉ တႆးၵေႃႉ 6 ၼႆႉ ပဵၼ် 1661 2662 3663 4664 5665 8668 9669 ၼႃႇ။ ၼႆႉပဵၼ်တႆးၵေႃႉမၼ်းၼႃႇ ၼေႃႈ တႆးၵေႃႉမၼ်းၼႃႇ။ ၼႂ်းမိူင်းၶႄႇၼႆႉ ၶဝ်ၶႂ်ႈလႆႈၼႃႇၼႆႉ 168 ၼႃႇ။ 1 ၼႆႉ ပွင်ႇဝႃႈပဵၼ်ထီႉၼိုင်ႈ၊ 6 ၼႆႉ ပွင်ႇဝႃႈငၢႆႈၵူႈမဵဝ်း၊ 8 ၼႆႉ ပွင်ႇဝႃႈသထေးၼႆၶႃႈဝႃႈ။ တႄႉဝႃႈ ပိူၼ်ႈၶႂ်ႈလႆႈၼႃႇ ၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈႁဵၼ်းႁူႉမႃးၼႆႉ မိူင်းသိင်ႇၵပူဝ်ႇၼႆႉ 65 56 လႄႈ 17 71 မိူင်းၵျႃႇပၢၼ်ႇၵေႃႈ မိူၼ်ၼၼ်ၼႃႇ ၶဝ်သမ်ႉၵျိူၵ်ႈလိူဝ်ပိူၼ်ႈၼႃႇ။ ပေႃးမိူင်းထႆးၼႆႉတႄႉ ၶဝ်ၵျိူၵ်ႈ 9 ၼႆႉ ထီႉၼိုင်ႈဢႃႉ 99 599 199 7899 6399 5399 ပေႃးဝႃႈ 99 ၼႆႉ ၶဝ်ၵျိူၵ်ႈ ပွင်ႇၵႂၢမ်းၶဝ်ၼႆႉ ပွင်ႇဝႃႈ ၶိုၼ်ႈယႂ်ႇၼႃႇ ဝႆးၼႃႇ။ 9 ၼႆႉ ပွင်ႇဝႃႈ ၵၢဝ်ႈၵႂႃႇတၢင်းၼႃႈ ယၢင်ႈၵႂႃႇတၢင်းၼႃႈၼၼ်ႉၼႃႇ ၼေႃႈ။ မၼ်းတီႈပွင်ႇပဵၼ်ၸိူင်ႉၼၼ်။ မိူၼ်ပီႈၼွင်ႉတႆးႁဝ်း ၵျိူၵ်ႈ 6 ၼၼ်ႉၼႃႇ 5 ပၼ်ႇတူၵ်း 6 ပၼ်ႇၶိုၼ်ႈ ၼႆၸႃႉ။ 4 ပဵၼ်ၸဝ်ႈ 9 ပဵၼ်ၶုၼ် ဝႃႈၼၼ်ၸႃႉ။ 4 ပဵၼ်ၸဝ်ႈ 9 ပဵၼ်ၶုၼ် ၼႃႇ။ 4 ၵေႃႈၶႅမ်ႉ 9 ၵေႃႈၶႅမ်ႉ။ 5 ပၼ်ႇတူၵ်း 6 ပၼ်ႇၶိုၼ်ႈ ၼႃႇ။ 7 ႁဵတ်းသင်ၵေႃႈဢွင်ႇ 47 ၵွႆႈႁဵတ်းၵွႆႈဢွင်ႇ ၼႃႇ။ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ 47 ၵွႆႈႁဵတ်းၵွႆႈဢွင်ႇ ၼႃႇ။ 87 ႁဵတ်းသင်ၵေႃႈသထေး ၼႃႇ။ 97 ႁဵတ်းသင်ၵေႃႈလိုဝ်းလင် ၼႃႇ။ တႆးၼႆႉသမ်ႉၵျိူၵ်ႈ 7 ဢႃႉ ၼႃႇ။ ပေႃးပဵၼ် 7 ၼႆႉ ႁၢမ်ႈၵျိူၵ်ႈတႄႉတႄႉ တႆးၼႆႉၼႃႇ။ 5 ပၼ်ႇတူၵ်း 6 ပၼ်ႇၶိုၼ်ႈ ၼႆႉမီးၶေႃႈလဵဝ်ၵူၺ်း။ ပေႃးဝႃႈ 7 ၼႆႉတႄႉ ၶဝ်ဝၢင်းဢွင်ႇတႄႉတႄႉ 7 ၼႆႉ ပူႇသြႃႇ တႆႈတဵၼ်းတႆႈဢၢင်းၶဝ်ၵေႃႈ 7 ပျႃးပၢႆမၢတ်ႈၼႆႉ ပိူၼ်ႈႁွင်ႉ ပေႃးႁွင်ႉၶွၼ်ၼႆႉၼႃႇ 7 ပျႃးပၢႆမၢတ်ႈ။ ပေႃး 7 ၼႆႉ ၵျိူၵ်ႈႁႂ်ႈပိူၼ်ႈၼႃႇ 7 ၵွႆႈႁဵတ်းၵွႆႈဢွင်ႇ 87 ႁဵတ်းသင်ၵေႃႈသထေးၼႃႇ 87 ႁဵတ်းသင်ၵေႃႈသထေး 47 ၵွႆႈႁဵတ်းၵွႆႈဢွင်ႇ 97 ႁဵတ်းသင်ၵေႃႈလိုဝ်းလင် ဝႃႈၼၼ်ၼႃႇ။ မၼ်းၵေႃႈမႅၼ်ႈၸွမ်းတႆးၵေႃႉမၼ်းၼႃႇၼေႃႈ မႅၼ်ႈၸွမ်းတႆးၵေႃႉမၼ်း။ 094 964 5878 ဢၼ်ၼႆႉလီတႄႉတႄႉၶႃႈ။ ပေႃးဝႃႈ သြႃႇႁဝ်းသွၼ်ဝႃႈ 878 828 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး၊ ၵူၺ်းၵႃႈ ပေႃးၽႂ်ၸႂ်ႉတူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈ 878 ဢမ်ႇၼၼ်ၵေႃႈ 828 ၼႆႉ ပဵၼ်ၵူၼ်းမီးဢိူဝ်ႈ ၼႆ ပိူၼ်ႈဝႃႈၼၼ်၊ ပဵၼ်ၵူၼ်းမၢၵ်ႈမီးဢိူဝ်ႈ၊ ပဵၼ်ၵူၼ်းမၢၵ်ႈၵူၼ်းမီးဢိူဝ်ႈ ၼႆ။ 094 959 8288 ဢၼ်ၼႆႉၵေႃႈလီၶႃႈၼႃႇ၊ 8288 ၼႆႉလီ။ မိူင်းၶႄႇၼႆႉ ၶဝ်ၵျိူၵ်ႈ 1688 ၼႆဝႃႈ၊ 1688 8 သီႇတူဝ် ၶႅၼ်းၵျိူၵ်ႈဢႃႈၶဝ်၊ 8 8 8 8 8 မီးသီႇတူဝ် ၶႅၼ်းၵျိူၵ်ႈ။ ၶဝ်ၼႆႉ ၶဝ်ၵျိူၵ်ႈ 8 ၼႃႇ။ 092 513 8188 ၼႃႇ။ ဢၼ်ၼႆႉတႄႉ ဢမ်ႇလီ ဢမ်ႇလီၶႃႈ။ 8118 ၺႃးပႅတ်ႉ ၺႃးလႅၼ် ၼႃႇ။ 8118 ၼႆႉ ၺႃးပႅတ်ႉ ၺႃးလႅၼ်။ 094-736-6141။ ဢၼ်ၼႆႉမၼ်းမီး 73 ၶႃႈ၊ 7337 ၼႆႉ လီၵူဝ်ၼႃႇ၊ 7337 လႆႈမီးၽေးၼမ်ၼႃႇဝႃႈ၊ ၽေးၶဵၼ်ၼမ်ၼႃႇ၊ တၢင်းမႆႈၼမ်ၼႃႇ၊ တၢင်းတုၵ်ႉၶၼမ်ၼႃႇ။ 37 73 ၼႆႉ တုၵ်ႉၶၼႃႇ၊ ၺႃးၽေး ၸၢင်ႈၺႃးၽေးၼမ်ႉၽေးၾႆး၊ ၸၢင်ႈၺႃးၽေးလူတ်ႉၽေးၵႃး၊ လူတ်ႉပိၼ်ႈၵႃးပိၼ်ႈ၊ လူတ်ႉၽႃႇၵႃးၽႃႇ၊ ၽေးၼမ်ၼႃႇၶႃႈ။ 37 ၼႆႉ ယႃႇပေၸႂ်ႉ၊ 37 73 ၼႆႉ ၽႂ်မီးၵေႃႈပႅတ်ႈၼႃႇ၊ ၽႂ်မီးၵေႃႈပႅတ်ႈဢႃႉ 37 73။ ပေႃးၽႂ်မီး 12 21၊ 37 73၊ 27 72၊ 18 81 ပႅတ်ႈတိၵ်းတိၵ်းၶႃႈ။ 77 ၼႆႉၵေႃႈပႅတ်ႈဢႃႉ၊ 7 သွင်တူဝ်ၼႆႉ ၸပ်းၵၼ်ၼႃႇ၊ 77 7 ၼႆႉ သွင်တူဝ်ၸပ်းၵၼ်ၼႆႉ ပဵၼ်ၵူၼ်းၼွၼ်းလပ်းၶႃႈ၊ ဝူၼ်ႉၼမ်ၼႃႇၼေႃႈ။ 092-513-818 ၼႃႇ၊ 818 ၼႆႉ မၼ်းလီၶႃႈ၊ 1881 ၼႆႉ မၼ်းလီၼႃႇ။ 094-775-9962 ၼႃႇ။ ၵႂႃႇဢဝ်ၶႃႈ၊ ဢမ်ႇတၼ်းတူၺ်းဢႃႉ၊ ဢမ်ႇတၼ်းႁၼ်ဢႃႉၼေႃႈ။ 065-206-9464 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း ၼႆႉပေႃးသုၼ်ၼမ်ၼႃႇ။ 092-536-16568 ၼႃႇ။ ဢၼ်ၼႆႉလီၶႃႈ။ 92 ၼႆႉလီဝႃႈလီဢႃႉ၊ 92 ၼႆႉ 92 ၼႆႉ ပဵၼ်ၵူၼ်းမေႃဢုပ်ႇ မေႃလၢတ်ႈ မေႃယုမ်ႉ ပဵၼ်ၵူၼ်းႁၢင်ႈလီၶႃႈ 92 ၼႆႉ။ 92 29 ၼႆႉ ပဵၼ်ၵူၼ်းႁၢင်ႈလီ ႁၢင်ႈလီ။ ၼၢင်းသမီးၼႆႉ ၶဝ်လူဝ်ႇဝႃႈလူဝ်ႇဢႃႉ၊ ၼၢင်းသမီးမိူင်းထႆးၼႆႉ ၶဝ်လူဝ်ႇၵူႈၵေႃႉ။ ၼၢင်းသမီးမိူင်းထႆးၼႆႉ ၶဝ်ၸႂ်ႉသင် 429 ၼႃႇ ၶဝ်ၸႂ်ႉ။ မၢႆၽူင်း မၢႆၸၢၵ်ႈလၢတ်ႈၶဝ် ၼမ်ႇပၢတ်ႈၽူင်းၶဝ်ၼႆႉ ၼၢင်းသမီးမိူင်းထႆးၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႆႉ ၶဝ်ၵျိူၵ်ႈ 429 ၼႆၶႃႈ။ တီႈပွင်ႇမၼ်းဝႃႈ 4 မေႃလၢတ်ႈမေႃၸႃၼႃႇ၊ 42 လႆႈငိုၼ်းလီ လၵ်းလႅမ် လႅတ်းသႅဝ်းၼႃႇ၊ 29 ႁၢင်ႈလီ မီးလွင်ႈယဵၼ်ႇငႄႈ ပိူၼ်ႈလွမ်တူၺ်းၵေႃႈလီႁၵ်ႉ၊ မီးမဵတ်ႉတႃႇၶႃႈ၊ မီးမဵတ်ႉတႃႇ မီးမဵတ်ႉတႃႇ မီးဢၸုၼ်းၶႃႈဝႃႈ 29 ၼႆႉ။ တူဝ်ၼပ်ႉဢၼ်ၼၢင်းသမီးမိူင်းထႆးၶဝ်ၵျိူၵ်ႈလိူဝ်ပိူၼ်ႈၼႆႉ ၶဝ်ၵျိူၵ်ႈ 429 ၼႃႇ။ ပေႃး 29 ၼႆႉ မၼ်းပွင်ႇဝႃႈ ႁၢင်ႈလီလိူဝ်ၵဝ်ႇၼႃႇ။ 9 ၼႆႉ ပေႃးၵႂႃႇယူႇၸွမ်းသင်ၵေႃႈ မၼ်းႁၢင်ႈလီလိူဝ်ၵဝ်ႇ။ ၵွပ်ႈပိူဝ်ႈ 2 ၼႆႉ ပဵၼ်ဝႃႈ လီႁၵ်ႉ ၵၢၼ်ငိုၼ်းလီ လႄႈ လီႁၵ်ႉၼႆႉ။ ပေႃးယူႇၸွမ်း 2 ၼႆႉၵေႃႈ 29 ၼႆႉ ၶႅမ်ႉၼႃႇ။ 429 ၼႆႉ ပဵၼ်ၼၢင်းသမီးၶဝ်ၵျိူၵ်ႈ ၶဝ်လူဝ်ႇၼႃႇ။ မၢင်းသႃးသမ်ႉၼႃႇ မၢင်းသႃးၼႃႇ ပေႃးလၢတ်ႈ ၼၢင်းသမီးၵေႃႈ လၢတ်ႈလူဝ်ႇ မၢင်းသႃးသမ်ႉ မၢင်းသႃးသမ်ႉ မၢင်းသႃးဢၼ်မိူင်းထႆးၼႆႉ ၶဝ်ၵျိူၵ်ႈ ဢၼ်ပိူၼ်ႈ ပေႃးပိူၼ်ႈပျႃႉၸၢတ်ႈၼႆႉ ပိူၼ်ႈႁွင်ႉၼၢင်းသမီး ႁွင်ႉမၢင်းသႃးၼႆႉ ဢမ်ႇၸႂ်ႈ။ မၢင်းသႃးၼႆႉသမ်ႉ 635 ၼႃႇၶႃႈ။ 635။ ႁႅင်းလႆႈ ၵဵၵ်ႈ 635 ၼႆႉ တီႈပွင်ႇမၼ်းဝႃႈ ႁူၵ်း ပွင်ႇဝႃႈ ငၢႆႈၵူႈမဵဝ်း၊ 63 တၢင်းႁၵ်ႉလီ ငိုၼ်းလီ၊ 35 ၼႃႇ 35 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ပေႃးႁဵတ်းၵျေးၸူးတီႈပိူၼ်ႈ ပိူၼ်ႈၵေႃႈ ႁဵတ်းၵျေးၸူးၶိုၼ်းတီႈႁဝ်း။ ပေႃးႁဝ်းလၢတ်ႈထၢင်ႇပိူၼ်ႈၼႆၵေႃႈ လႆႈဢၵျူဝ်းမႃးၶိုၼ်းၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶဝ်ၵဵၵ်ႈ 635 ၶႃႈၼႃႇ။ ဢၼ်လဵၵ်ႉသၢင်ႈတၢင်းတေႃႇ မိူဝ်ႈၼႆႉၵေႃႈ လၢတ်ႈဢုပ်ႇလွင်ႈ မၢႆၽူင်း ၼမ်ႇပၢတ်ႈၽူင်း ၼၢင်းသမီး မၢင်းသႃးၶဝ် ၵဵၵ်ႈၵၼ်ၼႃႇၼေႃႈ။ ပေႃးပဵၼ်ၵူၼ်းၵႃႉ သမ်ႉၵဵၵ်ႈထႅင်ႈမဵဝ်းၼႃႇ၊ ပေႃးပဵၼ်ၵူၼ်းၵႃႉၶၢႆ သမ်ႉၵဵၵ်ႈထႅင်ႈမဵဝ်း၊ ပေႃးပဵၼ်ၵူၼ်းလၵ်ႉသမ်ႉမႃး ႁဵတ်းႁိူၼ်း ႁဵတ်းၵၢၼ်ၵျၢမ်း သမ်ႉၵဵၵ်ႈထႅင်ႈမဵဝ်း၊ ပေႃးၵူၼ်းႁဵတ်းသူၼ် သမ်ႉၵဵၵ်ႈထႅင်ႈမဵဝ်း၊ ပေႃးၵူၼ်းၵႃႉၶၢႆ လူင်းဢလၢင်းယႂ်ႇယႂ်ႇၼၼ်ႉၼႃႇ လူင်းတိုၼ်း လူင်းဢလၢင်းယႂ်ႇယႂ်ႇ သမ်ႉၵဵၵ်ႈထႅင်ႈမဵဝ်း။ ၵေႃႈတူဝ်ၼပ်ႉၼႆႉ ဢၵျူဝ်းတေၵႂႃႇၽၢႆႇလႂ်ၽၢႆႇၼၼ်ႉ။ ႁႂ်ႈမႅၼ်ႈတၢင်းလူဝ်ႇသူၸဝ်ႈတႄႉ ပေႃးသူၸဝ်ႈတေသိုဝ်ႉၼႆ လူဝ်ႇထူဝ်းမႃးထၢမ် သိုပ်ႇၽူင်းမႃးထၢမ် ၸိူင်ႉၼၼ်ၼႃႇ တေမႅၼ်ႈတၢင်းလူဝ်ႇသူၸဝ်ႈ။ မၢင်ၵေႃႉၼႆႉ ယဵပ်ႉၶူဝ်းၼႃႇ ပေႃးယဵပ်ႉၶူဝ်းၼႆႉ ၶႂ်ႈႁႂ်ႈႁၢင်ႈလီ ႁႂ်ႈၵူၼ်းမႃးၸၢင်ႈယဵပ်ႉၼမ်ၼမ် ႁွႆးယဵပ်ႉမၼ်းၵေႃႈ ႁႂ်ႈၶႅမ်ႉ ပေႃးပိူၼ်ႈယဵပ်ႉၵေႃႈ ႁႂ်ႈပိူၼ်ႈပဵင်းၸႂ်ၼႆ။ မၼ်းတေလႆႈဢၵျူဝ်းမႅၼ်ႈၸွမ်းတၢင်းလူဝ်ႇၼႃႇ ၼႃႈၵၢၼ်တၢင်းလူဝ်ႇ လႄႈ ဢၵျူဝ်းႁႂ်ႈၵႂႃႇတၢင်းလဵဝ်ၵၼ်။ ပေႃးၶႂ်ႈမီးၸိုဝ်ႈသဵင်ၼႆ သမ်ႉမဵဝ်းၼႃႇ၊ ပေႃးၶႂ်ႈၺၢၼ်ႇလီၼႆ သမ်ႉမဵဝ်းၼႃႇ ၼေႃႈ။ 0868463316 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ပေႃးပဵၼ်ၵူၼ်းၸၢႆး ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၼႆၶႃႈလႄႈၼႃႇ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇလီၼႆ မၼ်းၵေႃႈဢမ်ႇလီၵေႃႈ။ ဢၼ်လႂ်ဢမ်ႇလီၶႃႈၼႆ မၼ်းမီး 31 ဢႃႉ၊ 31 13 ၼႆႉ ၸႂ်လမ်ငၢႆႈ ၸႂ်ပိတ်း ၸႂ်ၵျၢမ်း တေႃးသယႂ်ႇ မၼ်းမီးလၢပ်ႈၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ 09500837 ၼႃႇ ဢမ်ႇလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ၊ 00 ၼႆၵေႃႈဢမ်ႇလီ၊ 37 ၵေႃႈဢမ်ႇလီၶႃႈၼႃႇ၊ 3754 ၼႆၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ ႁႃဢၼ်ၶႅမ်ႉၶႅမ်ႉမႃးၸႂ်ႉ ႁႃဢၼ်လီလီမၼ်းမႃးၸႂ်ႉၼေႃႈ။ မၼ်းပဵၼ်ဢၼ်မႃးၸွႆႈၵူၼ်းႁဝ်းၶႃႈ မၢႆၽူင်းလီၼႆႉ။ မၢႆၽူင်းလီ ႁဝ်းၵေႃႈလႆႈႁဵတ်းၵၢၼ်လီ၊ ပေႃးမၢႆၽူင်းဢမ်ႇလီၼႆ ႁဝ်းၵေႃႈတုၵ်ႉၶ။ ၼၼ်ႉ ၶွပ်ႈၶုၼ်းၼႃႇ ယူႇပုၼ်ႉ ယူႇပုၼ်ႉၼႃႇ။ 09893465 758 ၵေႃႈၸႂ်ႉလႆႈၶႃႈ ၸႂ်ႉလႆႈ။ ၼႂ်းဢထိပ်ႉပႄႇတႄႉၵေႃႈဝႃႈ 58 ၼႆႉၼႃႇ ပဵၼ်ၵူၼ်းႁဵတ်းမႅၵ်ႉလႄႈၼၼ်ႉၼႃႇ 58 ၼႆႉ 58 ၼႆႉ ပိူၼ်ႈၽၢႆႇ ပိူၼ်ႈႁွင်ႉသႄႉၼေႇ ၶဝ်ၸႂ်ႉ သႄႉၼေႇၼႆႉ ပေႃးတၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ထၼၢႆးၶႂၢမ်း ၵူၼ်းဢၼ်ႁဵတ်းၵၢၼ် ၵႄႈၶႆပၼ်ႁႃ ၵႄႈၶႆပျႃႉသၼႃႇ လွင်ႈဢမူႉတြႃး ဢၼ်ၵိူတ်ႇ ဢၼ်ပေႃႇပဵၼ်မႃး ပွင်ပေႃႇမႃး ပဵၼ်မႃး ပွင်ၺႃးမႃးၼႆႉ ပိူၼ်ႈၵေႃႈၸၢင်ႈၶဝ်ၼၼ်ႉၼႃႇ ၸၢင်ႈသႄႉၼေႇၼႆႉ ပိူၼ်ႈဝႃႈၸိူင်ႉၼၼ်။ ဢၼ်ၼၼ်ႉ မၢႆၽူင်း ပုၼ်ႈတႃႇသႄႉၼေႇ ပိူၼ်ႈၸႂ်ႉ 58၊ 58 ၼႆႉ ပဵၼ်မၢႆၽူင်း ပုၼ်ႈတႃႇသႄႉၼေႇၶဝ်ၸႂ်ႉ။ သႄႉၼေႇၼႆႉ ပဵၼ်ၽၢႆႇတႅပ်းတတ်းတြႃး ဢမူႉတြႃးၼၼ်ႉၵႃႈၼေႃႈ။ ယဝ်ႉၵေႃႈ 57၊ 75 သမ်ႉ ပိူၼ်ႈၸႂ်ႉတီႈ ၵူၼ်းဢၼ်ၶၢၼ်ႉလၢတ်ႈၵႂၢမ်းၼႃႇ၊ တင်းဝၼ်းတင်းဝၼ်း မၼ်းလၢတ်ႈၵႂၢမ်း ၼင်ႈယူႇႁဵတ်းၼၼ်။ ပေႃးပိူၼ်ႈထၢမ်မၼ်းဝႃႈ ၵိၼ်ၶဝ်ႈယဝ်ႉၼႄႇ၊ ၵိၼ်ယဝ်ႉၶႃႈ လႆႈၵႃႈၼၼ်ႉၼႃႇ မၼ်းလၢတ်ႈထႅင်ႈ။ ပေႃးပိူၼ်ႈထၢမ်ၵေႃႈတွပ်ႇ၊ ပေႃးပိူၼ်ႈထၢမ်ၵေႃႈ မၼ်းလၢတ်ႈ၊ ပေႃးထၢမ်ၵမ်းၵေႃႈ လႆႈၵမ်းၼႃႇ။ ၼၼ်ႉၼႃႇ ပိူၼ်ႈဢဝ်မၢႆၽူင်း 57 75 ၵႂႃႇသႂ်ႇပၼ်။ ပေႃးဢဝ်မၢႆၽူင်း 57 75 သႂ်ႇပၼ်ၼႆႉ ပဵၼ်ၵူၼ်းလၢတ်ႈၵႂၢမ်းလႅတ်း လၢတ်ႈၵႂၢမ်းဝႆးၼႃႇ၊ ဝႆးၶိုၼ်ႈမႃးၵမ်းလဵဝ်ဢႃႈ၊ ၵႆႉလၢတ်ႈၵႆႉဢုပ်ႇၼႃႇ လႅတ်းမႃးၵမ်းလဵဝ်ဢႃႈ။ ၼၼ်ႉၼႃႇ ဢထိပ်ႉပႄႇ ပွင်ႇဝႃႈၸိူင်ႉၼၼ်။ 063 ၼႃႇ ၵႂႃႇၶႃႈ၊ ႁဝ်းၶႃႈဢၢၼ်ႇတၼ်းၼေႃႈ ၵႂႃႇ။ 094 609 609 9644 ၼႃႇ။ သုၼ်ၼမ်ၼႃႇ၊ ပေႃးဝႃႈႁႂ်ႈလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်းၼႃႇ။ လႅၵ်ႈႁေ ပႅတ်ႈႁေ ပႅတ်ႈဢၼ်ၵဝ်ႇ ဢဝ်ဢၼ်မႂ်ႇ ႁႃဢၼ်မႂ်ႇမႃးၸႂ်ႉၶႃႈၼေႃႈ။ 094 462 336 ဢၼ်ၼႆႉလီၶႃႈ လီၶႃႈ။ 083 171 18282 ၼႃႇ။ ဢၼ်ၼႆႉမီး 18 ပေႃး 18 တႄႉ လူဝ်ႇပႅတ်ႈဢႃႈ။ 18 ၵေႃႈဢမ်ႇလီ 31 ၵေႃႈဢမ်ႇလီ ဢဝ်ပႅတ်ႈႁေၼႃႇ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇ ႁႃဢၼ်ၶႅမ်ႉၶႅမ်ႉၶႃႈၼေႃႈ။ 065 759 7269 ၼႃႇ။ ဢၼ်ၼႆႉမီး 72 ဢႃႈ၊ ပေႃးမီး 72 ၼႆ ပိူၼ်ႈၸႂ်ႉ 72 ၼႆ မၼ်းမီးငိုၼ်းၶႃႈၼႃႇ၊ မၼ်းမီးငိုၼ်း မၼ်းၽၢၼ်ငိုၼ်းၶႃႈ 72 ၼႆ ပိူၼ်ႈၸႂ်ႉ။ 061 931 4376 ၼႃႇ။ ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ၊ 1331 ၵေႃႈ ပိူၼ်ႈၸႂ်ႉ၊ 3773 ၵေႃႈ ပိူၼ်ႈၸႂ်ႉ၊ 6776 ၵေႃႈ ပိူၼ်ႈၸႂ်ႉၶႃႈၼႃႇ။ 091 548 9399 9399 ၼႆႉ ပွၵ်ႉထီႇ၊ 9399 ၼႆႉ ပွၵ်ႉထီႇ တိူဝ်ႉထီႇ ပွၵ်ႉထီႇ ဝၼ်းထီႉ 1 ဝၼ်းထီႉ 16 ၼႃႇ။ ပေႃးၼၼ်ၼႃႇ ပေႃးၽႂ်ၶႂ်ႈ ၵႆႉၵႆႉတိူဝ်ႉထီႇ ၵႆႉၵႆႉပွၵ်ႉထီႇၵေႃႈ သိုဝ်ႉၸိူဝ်းၼၼ်ႉၸႂ်ႉၼႃႇ။ 6399 5399 9399 ၼႃႇ မိူၼ်ၸိူင်ႉၵေႃႉၼႆႉၸႂ်ႉၼႃႇ။ ၸႂ်ႉလႄႈၶႃႈ ၸိူဝ်းၼႆႉၵေႃႈလႆႈၼႃႇ။ ၸၢင်ႈသၢင်ႇထုၵ်ႇသၢင်ႇတေႃႇ ၺႃးၵမ်ၵၢမ်ႇလီမၼ်းၼႃႇ။ ပေႃးၵၢမ်ႇလီၼႆႉ ၸႃႉတႃၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်း ပိူၼ်ႈဝႃႈၼၼ်ၼႃႇ။ ပေႃးၶႂ်ႈသၢင်ႇတေႃႇၵေႃႈ ၵမ်းပေႃးပွၵ်ႉထီႇပိူၼ်ႈၼႆၵေႃႈ လႆႈငိုၼ်းၼမ်ဢႃႈၼႃႇ။ ပေႃးပွၵ်ႉထီႇၵေႃႈ ၵျေႃႇၼႃႇၼေႃႈ။ ပေႃးၵျေႃႇၵေႃႈ သိုဝ်ႉသူၼ်သိုဝ်ႉႁိူၼ်းလႆႈၼႃႇ။ 062 867 73570 ဢၼ်ၼႆႉဢမ်ႇလီ၊ 6776 ၼႆႉၵေႃႈဢမ်ႇလီ၊ 7337 ၵေႃႈဢမ်ႇလီ၊ 70 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 099 4462 336 ဢၼ်ၼႆႉ ၶႅမ်ႉၼႃႇၶႃႈ၊ ၶႅမ်ႉတႄႉတႄႉၼႆႉ ၶႅမ်ႉတႄႉတႄႉၶႃႈ။ 0950083754 ၼႃႇ။ ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉ၊ ပေႃးဝႃႈ 00 ၼႆႉၵေႃႈ ဢမ်ႇလီ၊ 83 ၵေႃႈ ဢမ်ႇလီ၊ 37 ၵေႃႈ ဢမ်ႇလီၼႃႇ၊ ဢဝ်ပႅတ်ႈႁေၼေႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ ႁႃမႂ်ႇ ၶႅမ်ႉၶႅမ်ႉ။ 0943345279 ၼေႃႈ၊ 5297 ၼႃႇ။ တေ မၼ်းမီးငိုၼ်းၶႃႈ၊ ဢၼ်ၼႆႉမီးငိုၼ်း။ ၵူၺ်းၵႃႈ ၸႂ်ႉလႆႈယူႇ၊ ဢၼ်ၸႂ်ႉလႆႈတႄႉ ၵူၺ်းၵႃႈ ငိုၼ်းၵႄႇၼႃႇ ၼႃႇ၊ ငိုၼ်းၵႄႇၼႃႇ။ 06130111236 ၼၼ်ႉၼႃႇ။ ဢၼ်ၼၼ်ႉ မၼ်းလီၶႃႈ၊ ဢဝ်ပႅတ်ႈႁေလႃႈ။ 0628302769 ၼႃႇ။ ဢၼ်ၼႆႉၵေႃႈ 30 ၼႆႉၵေႃႈ ဢမ်ႇလီ၊ 02 ၼႆႉၵေႃႈ ပဵၼ်ယေႃးၵႃႇၼႂ်းတွင်ႉ၊ 27 ၼႆႉၵေႃႈ ၽၢၼ်ငိုၼ်း၊ 76 67 ဢၼ်ၼႆႉၵေႃႈ မူၺ်ႉလူင် ဢမ်ႇလီၶႃႈ။ ၶၢဝ်းယၢမ်း 10 မူင်းဢေႃႈၶႃႈ။ ယွၼ်းဢၶႂၢင်ႉ ယွၼ်းၵၼ်ႇတေႃး ၵူႈၵေႃႉၵူႈၵူၼ်းၶႃႈ၊ ယွၼ်းၵၼ်ႇတေႃးၶႃႈ၊ ယွၼ်းဢၶႂၢင်ႉၵူႈၵေႃႉၶႃႈ။ ပေႃးဝႃႈ ၶၢဝ်းယၢမ်းတဵမ် 1 ၸူဝ်ႈမူင်းၵေႃႈ မၢင်ၵေႃႉၵေႃႈ ဢမ်ႇလႆႈတူၺ်းပၼ်၊ ၵေႃႈလႆႈတူၺ်းပၼ်လၢႆလၢႆၵေႃႉ။ ၸိူဝ်းဢၼ်လႆႈတူၺ်းၵေႃႈ လႆႈၵုသူဝ်ႇ။ ၸိူဝ်းဢမ်ႇပႆႇလႆႈတူၺ်းၼႆၵေႃႈ ယွၼ်းဢၶႂၢင်ႉ မိူဝ်ႈၽုၵ်ႈမႃးထၢမ်ၶႃႈထႅင်ႈၼႃႇ၊ မိူဝ်ႈႁိုဝ်းၵေႃႈ မႃးထၢမ်ၶႃႈထႅင်ႈ။ ၶၢဝ်းယၢမ်း 9 မူင်းထိုင် 10 မူင်း ၶႃႈႁဝ်းတေဢွၵ်ႇမႃးတူၺ်းပၼ် ၵူႈဝၼ်း ၵူႈဝၼ်း။ ပေႃးဝႃႈၶႃႈမီးၶၢဝ်းယၢမ်းတၼ်းယူႇတႄႉ ၼေႃႈ တေမႃးတူၺ်းပၼ် ၵူႈဝၼ်း ၵူႈဝၼ်း။ ၼိုင်ႈဝၼ်းၼႆႉ တေယဝ်ႉၼိုင်ႈဢိတ်း ၼိုင်ႈဢိတ်း မၼ်းတိုၼ်းတေလႆႈထိုင်ႁဝ်းဝၼ်းၼႃႇၶႃႈၼေႃႈ။ ဝႆႉၸႂ်ယဵၼ်ၸႂ်ယၢဝ်း ႁႂ်ႈပႂ်ႉထၢမ်ၶဝ်။ ၵူၺ်းၵႃႈ ဢၼ်ၶႃႈလၢတ်ႈၼၼ်ႉၼႃႇ ဢၼ်တီႈလီမၼ်း လၢတ်ႈဢဝ်ၶႃႈ မိူဝ်ႈၵႆႈ။ ဢၼ်တီႈဢမ်ႇလီၼႆႉ ဢၼ်တီႈဢမ်ႇလီၼႆႉ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၽေး၊ 6776 မူၺ်ႉလူင်၊ 1881 ၺႃးပႅတ်ႉၺႃးလႅၼ်၊ 1331 မၼ်းမီးလၢပ်ႈၼႃႇ။ ၼႆႉ ပေႃးပဵၼ်တီႈဢမ်ႇလီၼႆႉ ၵူၺ်းၵႃႈ ယွႆႈယွႆႈယႅမ်ႉယႅမ်ႉၵေႃႈ မီးထႅင်ႈၼႃႇ။ ဢၼ်တီႈ လူဝ်ႇႁူႉတႄႉတႄႉ လူဝ်ႇဝႄႈတႄႉတႄႉ ၼၼ်ႉၵေႃႈ မီးဢၼ်လၢတ်ႈၼႆၶႃႈၼေႃႈ။ ၵိုတ်းၼမ်ၸႃႉၶႃႈ ဢၼ်တဵမ်ပႆႇလႆႈလၢတ်ႈတေႃႇၶႃႈ။ ၶၢဝ်းယၢမ်း 10 မူင်းၶႃႈၼေႃႈ။ မႂ်ႇသုင်ၶႃႈ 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 ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ်ၼမ်ၼမ် ၵူႈၵေႃႉၵူႈၵူၼ်း ႁႂ်ႈလႆႈမီးၵုသူဝ်ႇပႃႇရမီႇ မီးဢမ်းၼၢတ်ႈ မီးသတိပၺ်ႇၺႃႇ ၼႃႇ ႁႃတၢင်းႁူႉ သႂ်ႇတူဝ် ၵူႈဝၼ်းၵူႈဝၼ်း ပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈလဵပ်ႈႁဵၼ်းၼမ်ၼမ် ႁႂ်ႈႁႃတၢင်းႁူႉၼမ်ၼမ် ႁႂ်ႈမီးသတိ ၼႃႇ သတိဝီႇရိယ ႁႂ်ႈမီးသတိပၺ်ႇၺႃႇ ၼႃႇ ႁႂ်ႈႁႃတၢင်းႁူႉၼမ်ၼမ် ႁႂ်ႈၶတ်းၸႂ်ႁႃတၢင်းႁူႉ ႁင်းၽႂ်ႁင်းမၼ်း ၼႃႇ။ ပေႃးမီးတၢင်းႁူႉ ဢီႈသင်ၵေႃႈတေတၼ်းပိူၼ်ႈ ဢီႈသင်ၵေႃႈတေၶိုတ်းပိူၼ်ႈ ဢီႈသင်ၵေႃႈတေပဵင်းပိူၼ်ႈ။ ပိင်ႇၺႃႇတၢင်းႁူႉ ႁႂ်ႈတူဝ်းတွၼ်း ယွၼ်းႁႂ်ႈၶတ်းၸႂ်သႂ်ႇၶေႃးပၼ် ၵူႈၵေႃႉၵူႈၵူၼ်း လွင်ႈႁႃတၢင်းႁူႉသႂ်ႇတူဝ်ၵဝ်ႇ ႁႂ်ႈႁႃပၢႆးမၢၵ်ႈမီးၵေႃႈ ႁႂ်ႈဢွင်ႇမႅင်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် လႄႈၵေႃႈ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈႁၢင်ႈလီမီးငိုၼ်း ၼႃႇ ႁႂ်ႈႁၢင်ႈလီ ႁႂ်ႈႁၢင်ႈလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။